သုင်တႆးၵေႃႉတင်းမူတ်းတင်းသဵင်ႈ။ ဢၼ်မိူဝ်ႈၼႆႉၵေႃႈ တေမႃးသွၼ်လူတ်ႇဝီႇတီႇဢူဝ်ႇ ပိုၼ်ႉလင်ၼႆၶႃႈၼေႃႈ။ ဝီႇတီႇဢူဝ်ႇသၢၵ်ႇလင်ၼႆၵေႃႈဝႃႈ ၼႂ်းယူႇထုပ်ႉၶႃႈၼေႃႈ။ ၼင်ႇသုတ်း ႁဝ်းလူဝ်ႇလႆႈမီးဢႅပ်ႉ ႁဝ်းလူဝ်ႇလႆႈမီးဢႅပ်ႉ တဵမ်ၶႃႈၼႃႈ။ ၼင်ႇသုတ်း ႁဝ်းလူဝ်ႇလႆႈမီးဢႅပ်ႉတူဝ်ၼႆႉၶႃႈၼေႃႈ။ ၶဝ်ႈလူတ်ႇၼႂ်းၵူႇ ၼႂ်းယူႇထုပ်ႉၶႃႈ။ တႅမ်ႈဝႃႈ LOOP ၶႃႈၼေႃႈ၊ HD ၼႆၶႃႈၼေႃႈ၊ ၼႆၶႃႈၼေႃႈ။ ဢၼ်ၸိူဝ်းၼႆႉ မႅၼ်ႈမူတ်းၶႃႈၼေႃႈ။ ယဝ်ႉၵေႃႈ တေသမ်ႉလူတ်ႇၼႄ တေသမ်ႉလူတ်ႇၼႄဢၼ်ၶႃႈၼေႃႈ။ တူဝ်ဢွၼ်ႇၶႅမ်ႉၶႅမ်ႉၼႃႇၶႃႈ။ ၼႆႉၶႃႈၼေႃႈ။ ယဝ်ႉၵေႃႈ ပေႃးတေလူတ်ႇ ၼဵၵ်းၶဝ်ႈ ၼဵၵ်းတူဝ်ၼႆႉၶႃႈၼႃႇ။ ယဝ်ႉၵေႃႈ သျႄးၼႆၶႃႈၼေႃႈ။ ယဝ်ႉၵေႃႈ တေၶိုၼ်ႈမႃးၼႃႈၼႆႉၶႃႈၼႃႇ။ ၶိုၼ်ႈမႃးၼႃႈၼႆႉယဝ်ႉၼႆ ၵူတ်းပၼ်တီႈတူဝ်တၢဝ်းလူတ်ႇဝီႇတီႇဢူဝ်ႇၼႆႉၶႃႈၼေႃႈ။ ဢႅပ်ႉတူဝ်ၼႆႉ မိူၼ်ၸိူင်ႉတီႈပၼ်ဝႆႉတီႈတႂ်ႈလိင်ႉဝီႇတီႇဢူဝ်ႇၶႃႈၼေႃႈ။ ယဝ်ႉၵေႃႈ ၵူတ်းလူတ်ႇၶႃႈ။ ၵေႃႈၼႆၶႃႈၼေႃႈ။ ၵူတ်းလူတ်ႇ။ ပေႃးၶိုၼ်ႈမႃးၼႃႈၼႆႉၵေႃႈ လိူၵ်ႈဢဝ်ဢၼ်ၼႆႉၶႃႈၼေႃႈ၊ 720p ၼႆႉၶႃႈၼေႃႈ။ တၢဝ်းလူတ်ႇၶႃႈ။ တၢမ်ၸႂ်တႄႉၵေႃႈ ၶဝ်ၶႂ်ႈလိူၵ်ႈလူတ်ႇဢၼ်လႂ်ၼႆၵေႃႈ မီးတင်းၼမ်တင်းလၢႆၶႃႈၼေႃႈ။ ဢႅပ်ႉတူဝ်ၼႆႉ ဢႅပ်ႉတူဝ်ၼႆႉ မၼ်းၸၢင်ႈတေလူင်းလိင်ႉဝႆႉတႂ်ႈဝီႇတီႇဢူဝ်ႇၼႆၶႃႈၼေႃႈ။ ၵႃႈၼႆႉၵေႃႈၶႃႈ မႂ်ႇသုင်ၶႃႈ။